ဢႃႈ သူၼ်ၼႆႉၵေႃႈ ယုမ်ႉၼႃႇၼႆႉ လူတ်ႉတီႈဢၼ်ၼႆႉ လႅတ်ႇၵေႃႈမႆႈ လႅတ်ႇတီႈၵေႃႈ ၵေႃႈၶၢၼ်ႉဢဝ်ၼႆႉ ပႆတၢင်းဢွၵ်ႇ ပႆတၢင်းမႃးတူၺ်း လွၵ်ႈသူၼ်ၼႆႉၵေႃႈ ပေႃးႁိုဝ်ဢဝ်ၼႆႉ ပႆလႃႈ ပႆလွၵ်ႈသူၼ်ၵေႃႈ ပေႃးႁိုဝ်ယဝ်ႉ။ ၼင်ႈႁိုဝ်ၵွၼ်ႇၶႃႈ။ လွင်ႈမႆႈမိူင်းၵူၼ်း။ မႆႈတႄႉဝႃႈ။ ဢၢႆႈၼၢင်းၵေႃႈလီဝႃႈ သၢဝ်မေးမႆႈမႆႈ ဢဝ်ၸိူင်ႉႁိုဝ် မူၺ်ႉ ၶိင်ႇၶိင်ႇ ၶိင်ႇႁုင် ၶိင်ႇတူမ်ႈၵေႃႈ ဢမ်ႇႁူႉ ဢုပ်ႇၵၼ်ၵေႃႈ ဢမ်ႇပေႃးပွင်ႇၼႆႉ ႁူၼူၵ်ႇၶႃႈၼေႃႈ ၵေႃႈထၢမ်လႆႈၵေႃႉဢိူဝ်ႈ ၸင်ႇဝႃႈ။ ဢိူဝ်ႈ ဝႃႈႁိုဝ်ၵေႃႈ။ ဢိူဝ်ႈ ဝႃႈႁိုဝ်ၵေႃႈ ၸိူင်ႉႁိုဝ်မႃးၼႆႉ။ မဵတ်ႉၵၼ်ၼႃႇ။ ဢိူဝ်ႈ ၼႆႉၵေႃႈ သူၼ်မႃးၼႆႉ လွပ်ႈလွပ်ႈသူၼ်ၼႆႉၵေႃႈ သူၼ်မၼ်းၵႂၢင်ႈၼႃႇလႄႈ ႁိုဝ်ၼႃႇ။ ဢိူဝ်ႈ မၼ်းၶိုၼ်းၵႆလႄႈ ဝၢၼ်ႈႁဝ်းၵေႃႈဝဵင်း။ ဢိူဝ်ႈ ၼႃႇ ၵေႃႈဝႃႈယဝ်ႉ သူၼ်ႁဝ်းမၼ်းၵေႃႈၵႂၢင်ႈၼၼ်ႉၼႃႇ။ ၵႆ ဢိူဝ်ႈ မၼ်းၵႆလႄႈ လႄႈတႄႉ ၵူႈပွၵ်ႈပိူၼ်ႈႁေႃႈဝေႃႈ လေႃႉဝူဝ်းၵႂႃႇ သဵင်ႈပဵၼ်ဝၼ်းပဵၼ်ဝၼ်းလူး။ ဢႃးလူဝ်း ဝၢၼ်ႈသူၼႆႉၵေႃႈၵႆၵႃႈ မိူဝ်ႈတၢင်းႁဝ်းၵႂႃႇၵေႃႈၵႆလူး ပႆတၢင်းပဵၼ်တၢင်းဝၼ်း တၢင်းဝၼ်းတၢင်းၶိုၼ်း ထႅင်ႈၵေႃႈၼေႃႈ။ ၵေႃႈဢဝ်မေး ဢိူဝ်ႈ လႆႈလႄႈ။ ဢိူဝ်ႈ ၵေႃႈငိၼ်းၶဝ်ႈယူႇၼႃႇ ၵူၺ်းၵႃႈဝႃႈ ပႆႁၼ်တၢင်းႁၢင်ႈၼႆၵေႃႈ ပႆယၢမ်ႈႁၼ် သီႇပွင်ႇၵေႃႈ ပႆလႆႈၵိၼ်ၼႃႇ ဢၢင်ႈမႃးႁဵတ်းၶႅၵ်ႇဝႆႉၼႃႇ။ ၼၼ်ႉလႄႈၵႃႈ။ မႂ်းၵိၼ်ၽႃႉ။ ဢိူဝ်ႈ မိူဝ်ႈၵၢင်ဝၼ်းၼႆႉ ၵိၼ်ၶႆႇဝႃႈ။ ႁႃး။ ၵေႃႈၵိၼ်ၶႆႇ ဢိူဝ်ႈ။ ဢၢႆႈၼႆႉ ထၢမ်ၶႃႈ ၵေႃႈဢမ်ႇတွပ်ႇၵေႃႈလႆႈ။ ၵိၼ်ၽႃႉၵေႃႈ။ ၵဝ်ၵိၼ်ၶႆႇဝႃႈ။ သမ်ႉၼႆႉ သႅၼ်ႇဢဝ်ဝႃႈၼၼ်ႉ ၵဝ်ႁူၼူၵ်ႇ။ ဢိူဝ်ႈ မႂ်းၵေႃႈ ၵဝ်လၢတ်ႈလွႆးလွႆး ၵဝ်လၢတ်ႈပေႃးလႆႈၵမ်းယဝ်ႉ မႂ်းဢမ်ႇငိၼ်းၵူၺ်းမႂ်းၼေႃႈ။ မေးၵဝ်တင်းၵဝ် ဢုပ်ႇၵၼ် ပေႃးၶဝ်ႈလိူင်ႈၶဝ်ႈတၢင်းၼႃႇမေႃႈ။ ဢိူဝ်ႈ ပဵၼ်သင်လႃႇ သမ်ႉပဵၼ်သင်ၵၼ်။ ၵဝ်ၸႂ်ႉမဵဝ်းႁဵတ်းမဵဝ်း ၸႂ်ႉမဵဝ်းႁဵတ်းမဵဝ်းၼႆႉ။ ဢဝ် ႁိုဝ်ဝႃႈ ဢဝ်လုၵ်ႈဢွၼ်ႇၼႆႉ ပဵၼ်ၼႆႁိုဝ်။ ဢိူဝ်ႈ ၸႂ်ႈၵေႃႈယူႇ ပေႃးမႂ်းလၢတ်ႈသိုဝ်ႈသိုဝ်ႈ မၼ်းၶဝ်ႈၸႂ်ပွင်ႇၸႂ်ယူႇၵႃႈ။ ဢမ်ႇသၵ်ႉၽႃႈၵေႃႈ ဢမ်ႇသၵ်ႉၵေႃႈသၵ်ႉဢေႈ။ ဢိူဝ်ႈ ၵေႃႈမၼ်းပဵၼ်ၵၢၼ်ၽူႈယိင်းၼႃႇ ၽူႈယိင်းတေလႆႈသၵ်ႉဢေႈ။ ဢိူဝ်ႈ။ ၵေႃႈၶႂ်ႈၵိၼ်ၼေႃႈ ပႃႈ။ မၼ်းၸႂ်ႈဢႃႈ မၼ်းၸႂ်ႈဢႃႈ။ ၵဝ်ဝႃႈသၵ်ႉၽႃႈ။ ဢေႃႈ သၵ်ႉၽႃႈႁႃႉ။ ဢိူဝ်ႈ သၵ်ႉၽႃႈ သၵ်ႉၽႃႈ။ မၼ်းသၵ်ႉ ၵဝ်သၵ်ႉလၢႆလၢႆ လႆႈမေးသၵ်ႉလဵၵ်ႉဢႃႈ။ ဢူၺ်း ၵေႃႈလီယူႇၼႃႇ လႆႈမေးသၵ်ႉလဵၵ်ႉၵေႃႈ မၼ်းတေလႆႈမီးႁႅင်းၸႂ် ႁႅင်းတူဝ် ႁႅင်းတႃဢိတ်းၼႃႇ။ ၶဝ်ဝႃႈတႄႉ မေးၵဝ်ႁူၼူၵ်ႇဝႆႉ ၵဝ်တေႁူမိူဝ်းၸၢမ်းတူၺ်းၼႃႇ။ ၸႂ်ႈၵေႃႈယူႇ မႂ်းၸၢမ်းတူၺ်းလီလီလႃႈ။ ၵဝ်ၶၢၼ်ႉတီႈၸွႆႈသူၼ်မႂ်းမိူၼ်ၼႆ ၵဝ်ထၢမ်လွင်ႈမေးမႂ်း ဝႃႈၸႂ်ႈတီႈၸွႆႈသူၼ်။ ဢိူဝ်ႈ ၵဝ်ၵေႃႈဝႃႈလွင်ႈမေးမႂ်းၵူၺ်းၼႃႇၼႆ။ ဢၢႆႈၼႆႉၵေႃႈ လၢတ်ႈၵေႃႈ ဢမ်ႇလႆႈပွင်ႇဢႃႈ။ ဢိူဝ်ႈ တေႃႈ ၵဝ်ၶၢၼ်ႉႁဵတ်းသူၼ်တီႈမႂ်း ၵဝ်ၶၢၼ်ႉ ၵဝ်မႃးထၢမ်လွင်ႈမေး။ ၸႂ်ႈ ၵဝ်ဝႃႈလွင်ႈမေးမႂ်းႁူၼူၵ်ႇၼၼ်ႉၼႃႇ ၵဝ်မီးလွၵ်းလၢႆးမၼ်း ဢိူဝ်ႈ ပေႃးမႂ်းၶႂ်ႈႁူႉ။ ဢိူဝ်ႈ ဝႃႈႁိုဝ်။ ဢိူဝ်ႈ သင်သေ ပေႃးမႂ်းၶႂ်ႈႁူႉၼႆ ၵဝ်မီးလွၵ်းလၢႆးမၼ်းၼႆၵႃႈ။ လၢတ်ႈမႃးတူၺ်း။ ဢွၼ်တၢင်းသုတ်း ဢိူဝ်ႈ ယူႇၵႆၵႆမၼ်းသၢမ်ယၢင်ႇ။ ဢိူဝ်ႈ လွင်ႈလႆႈငိၼ်း။ လႆႈငိၼ်းဢိူဝ်ႈ လႆႈငိၼ်းဢိူဝ်ႈ။ ပေႃးသၢမ်ယၢင်ႇၵေႃႈ လၢတ်ႈတေႃႇတူၺ်း ပေႃးမၼ်းပႆႇလႆႈငိၼ်း ယၢင်ႈၵႂႃႇထႅင်ႈ တၢင်းၼႃႈယၢင်ႈၼိုင်ႈ ဢဝ်သွင်ယၢင်ႈ။ ဢိူဝ်ႈ။ သင်သေ ပေႃးႁဝ်းယၢင်ႈၵႂႃႇတၢင်းၼႃႈလႄႈ မၼ်းပႆႇလႆႈငိၼ်းထႅင်ႈၼႆ ႁဝ်းယၢင်ႈၵႂႃႇၸမ်ၸမ်မၼ်းထႅင်ႈယၢင်ႈၼိုင်ႈ။ ဢိူဝ်ႈ။ သင်သေဝႃႈ ပေႃးမၼ်းထႅင်ႈယၢင်ႈၼိုင်ႈ မၼ်းပႆႇလႆႈငိၼ်းၼႆ ႁဝ်းၵႂႃႇၸမ်ၸမ် လၢတ်ႈသႂ်ႇၼႂ်းႁူမၼ်းၼႆလႃႈ။ ဢိူဝ်ႈ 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 ၵဝ်လႆႈမိူဝ်းၸၢမ်းတူၺ်း။ ဢိူဝ်ႈ မိူဝ်းၸၢမ်းတူၺ်းလႄႈ။ ၵိုင်ႇၼၢဝ်ၼႆႉ ဢိူဝ်ႈ ဢဝ်ဝႆႉပေႃးလႆႈ သီႇႁႃႈလိူၼ်ၼႃႇယဝ်ႉ။ ဢိူဝ်ႈ မႂ်းဢဝ်ၵဝ် ၵဝ်လႆႈငိၼ်းၶဝ်ဝႆႉ ၵဝ်ယင်းလႆႈၵႂႃႇပႂ်ႉပၢင်ၶႅင်ႇမႂ်းလူး။ ဢိူဝ်ႈ ၼႆႉ သူၼ်ၼေႃႈ သူၼ်မႂ်း မႂ်းႁဵတ်းၵူၺ်းမႂ်း။ ဢိူဝ်ႈ ၼႃႈသင်ၵေႃႈ ပွင်ႇၵႂႃႇၼၼ်ႉၵေႃႈ ၵဝ်လႆႈႁဵတ်းသူၼ်ၵဝ်လႃႈ။ ဢိူဝ်ႈ မိူဝ်းဝႆႉဝႃႈၼႃႇ။ ဢိူဝ်ႈ ဢၼ်ၵဝ်လႃႈ ယႃႇလိုမ်းၼႃႈ။ ဢိူဝ်ႈ မိူဝ်းႁဵတ်းလႄႈလႄႈၼၼ်ႉၼႃႇ။ ဢိူဝ်ႈ မိူဝ်းလႄႈလႄႈလႃႈ။ မိူဝ်း မိူဝ်း။ ဢိူဝ်ႈ ဢၢႆႈၼႆႉၵေႃႈ ႁူမၼ်းၼူၵ်ႇၵေႃႈ ဝႃႈမေးမၼ်းႁူၼူၵ်ႇဝႃႈၼႆ။ ဢႃးလူဝ်း မၼ်းၼႆႉ မိူဝ်းဝႃႈမေးၸိူင်ႉႁိုဝ်ၵေႃႈ ဢမ်ႇႁူႉဢႃႈ။ ဢိူဝ်ႈ ယၢပ်ႇ ယၢပ်ႇ။ ဢလူဝ်း လႆႈၽူဝ်ၵေႃႈ ၵႂႃႇလႆႈတင်းဝၼ်းတင်းဝၼ်းၵေႃႈ ဢမ်ႇႁူႉဢႃႈ ႁိူၼ်းယေးၵေႃႈ ဢမ်ႇမေႃႁႃယူႇၼႆ။ မၼ်းပႆႇလႆႈငိၼ်းထႅင်ႈၼႆ ႁဝ်းယၢင်ႈဝႃႈ သမ်ႇသမ်ႇမၼ်းထႅင်ႈယၢင်ႈၼိုင်ႈ။ ဢိူဝ်ႈ။ သင်ၸိူဝ်ႉဝႃႈ ပေႃးမၼ်းထႅင်ႈယၢင်ႈၼိုင်ႈ မၼ်းပႆႇလႆႈငိၼ်းၼႆ ႁဝ်းၵႂႃႇၸမ်ၸမ် လၢတ်ႈသႂ်ႇၼႂ်းႁူမၼ်းၼႆလႃႈ။ ဢိူဝ်ႈ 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 ၵဝ်လႆႈမိူဝ်းၸမ်တူၺ်း။ ဝႆႉ ဢဝ်ၼႃႈ။ ၵဝ်ပတ်ႉႁိူၼ်းၼႆႉၼႃႇသူ ၵဝ်လႆႈမႃးၼႆႉ။ ဝႆႉဢဝ်ၵေႃႈ။ ၵဝ်ပတ်ႉႁိူၼ်း သူၵဝ်လႆႈမႃးတင်းဝၼ်း။ သူဢၢႆႈႁႃထၢမ်ၼႆႉၼႃႇ။ ႁဝ်းဝႃႈႁဝ်းပတ်ႉႁိူၼ်း သူၵဝ်လႆႈမႃးတင်းဝၼ်းၼႆႉ။ လၢတ်ႈလွႆးလွႆးၵေႃႈလႆႈၵႂႃႇ။ ဢိူဝ်ႈ ႁူၼူၵ်ႇၸိူင်ႉႁိုဝ်ၼႆ။ ဢဝ်လၢတ်ႈသွင်သၢမ်ၵမ်းဢဝ် သူငိၼ်း။ ႁဝ်းငိၼ်းၼေႃႈ ႁူမႃးငိၼ်း တႆးၵေႃႉႁဝ်းၵေႃႈဝႃႈ ႁူၼူၵ်ႇ။ ဢူဝ်း ၶမ်ၶမ်လႄႈဝႃႈ ၽူဝ်ၼႆႉ ဢိူဝ်ႈ ႁူၼူၵ်ႇၶႃႈမႃးၼႄႉၵေႃႈ ႁႅင်းႁႄႉ ဢိမ်ႇၼႃႇဝႃႈ ၽူဝ်ၸိူင်ႉၼႆၼႆႉ။ ဢူဝ်း ပိူၼ်ႈဝႃႈ ဢဝ်ၽူဝ်ထဝ်ႈၼႆႉ ၸႂ်လီၸႂ်ယၢဝ်းဢႃႈ ၺႃးၽူဝ်ႁူၼူၵ်ႇႁႅင်းႁႄႉ ႁဝ်းၼႆႉ ၵမ်ႁၢႆႉဝႃႈ ၵမ်ႁၢႆႉဢဝ်ဢႃႈ။ မႄႈယိင်း သဵင်ဝႃႈ တႆးၵေႃႉဝႃႈ ႁူၼူၵ်ႇ ယင်းလုၵ်ႈဢွၼ်ႇၼႃႇလဵဝ် ႁူၼူၵ်ႇ ႁိုဝ်ဝႃႈ ထွမ်ႇၽူင်းၼႃႇ ႁိုဝ်ဝႃႈ။ မိူဝ်ႈဢုၵေႃႈ တႅမ်ႈလီၵႂႃႇဝႆႉၼေႃႈ ဢမ်ႇလႆႈဢုၵေႃႈ ယၢမ်းမႄႈႁူၼူၵ်ႇ ၸၢၼ်ႈၼႃႇ ၸၢၼ်ႈၼႃႇ။ ယႃႇထၢမ်။ ယိၼ်းၸူမ်းထိုင် တီႈၵေႃႉၶဝ်ႈမႃးပၼ်ႁႅင်း ၼင်ႇႁိုဝ် တေလႆႈႁၼ် ၸိူင်းပွတ်းႁဝ်းၶႃႈ ၵူႈတွၼ်ႈတွၼ်ႈၼၼ်ႉ ႁႂ်ႈၵူတ်းလၢႆႉ ၵူတ်းသပ်ႉသၶရၢႆႉ